二、犯罪嫌疑人赵爱改指认犯罪现场。三、犯罪嫌疑人赵爱改指认交易现场。四、犯罪嫌疑人赵爱改对犯罪事实供认不讳，可证实其实施多次盗窃弹药、非法买卖弹药的行为，其与其他证据材料相互印证。以上犯罪事实清楚，证据确定充分，足以认定。综上所述，本庭认为被告人赵爱改因盗窃子弹次数较多，买卖子弹数量较大，涉案金额巨大，其行为已触犯佤邦惩治军人违法，值得 ၵေႃႈ ႁွင်ႉၸွမ်းတႆး ႁဵတ်းၸွမ်းတႆး ၼႃႇ။ ဝၼ်းမိူဝ်ႈၼႆႉတႄႉ ပေႃးဝႃႈ သိုၵ်းဝၢၼ်ႈႁႆး တိုၵ်ႉၵိၼ်ၼမ်ႉတႂ်ႈသွၵ်ႇပိူၼ်ႈသေလႄႈ တိုၵ်ႉဢဝ်လွင်ႈၸိူဝ်ႉၶိူဝ်းဝၢၼ်ႈမိူင်းသေ လွၵ်ႇၵူၼ်းမိူင်းႁဝ်းၶႃႈယူႇတီႈၵႄႈ ၶိူဝ်းတႆး ဢၼ်ဝႃႈၼႆႉ မၼ်းတေဢမ်ႇၸုမ်ႁၢႆယွၼ်ႉပိူဝ်ႈပိူၼ်ႈ၊ မၼ်းတေၸုမ်ႁၢႆယွၼ်ႉပိူဝ်ႈ လၢႆးမိုဝ်းလၢႆးႁဵတ်းသၢင်ႈၶွင် SSPP ဝၢၼ်ႈႁႆးၼႆႉ ဢမ်ႇႁၢင်ႈယဝ်ႉၶႃႈ ၼႃႇ။ ပေႃးပီႈၼွင်ႉၵူၼ်းမိူင်းၶဝ် ဢွၼ်ၵၼ်လဵပ်ႈႁဵၼ်းတူၺ်းတႄႉ ႁၼ်ၸႅင်ႈလႅင်းဝႆႉ။ ႁဝ်းၶႃႈမႃးတူၺ်းၶႃႈလႄႈ ပေႃးဝႃႈ တၢင်ႇၸၢဝ်းၶိူဝ်းတေၶဝ် ပေႃးတၢင်ႇၸၢဝ်းၶိူဝ်းမႃးတိုၵ်းဝႃႈၼႆ ၵူၼ်းၶဝ်တၢႆၼႆႉ ၶဝ်ယၢမ်ႈလၢတ်ႈႁႂ်ႈၵေႃႉၶဝ်လူးဝႃႈ ၵူၼ်းၶဝ်တၢႆတႄႉတႄႉၼႆႉ တိုၵ်းၵၼ်တင်းၵဝ်ႈၵၢင်ႉၼႆႉ ၵူၼ်းၶဝ်တၢႆၵႂႃႇႁႃၵေႃႉၶဝ်လူး ၼႃႇ။ ၶဝ်ယၢမ်ႈလၢတ်ႈႁႂ်ႈၵမ်းၶဝ်လူးဝႃႈ ၵူၼ်းၶဝ်တၢႆ ၼႃႇ။ မီးလွင်ႈလူႉသုမ်းတင်းသွင်ၽၢႆႇၼႆၵၼ်ၼႃႇ မၼ်းၵေႃႈမီးလွင်ႈလူႉသုမ်းၶွင်ၶဝ်လႄႈ ၼႃႇ။ ၵမ်းၼႆႉ ပေႃးဝႃႈ ၵူၼ်းမိူင်းတႆးႁဝ်းၼေႃႈ ၸဝ်ႈပိင်ႇၺႃႇႁဝ်းၶဝ်ၵေႃႈလီ ၸဝ်ႈပၢႆးမိူင်းႁဝ်းၶဝ်ၵေႃႈလီ ၸဝ်ႈပၢႆးမွၼ်းႁဝ်းၶဝ်ၵေႃႈလီ ၼႃႇ ပေႃးတိုၵ်ႉဝူၼ်ႉဝႃႈ မႆႈပိူၼ်ႈၵေႃႈဢမ်ႇထိုင်ႁဝ်း မႆႈႁဝ်းၵေႃႈဢမ်ႇထိုင်ပိူၼ်ႈၼေႃႈ ႁဝ်းၵႂႃႇပၼ်ႁႅင်းၸုမ်းၼၼ်ႉၵေႃႈ မၼ်းမႃးၵႅတ်ႇၶႄပၼ်ႁဝ်းလႆႈ ၼႃႇ။ ၸႂ်ႈတႄႉၸႂ်ႈဢႃႇ ၼႃႇ။ ပေႃးႁဝ်းဢဝ်လွၵ်းလၢႆးသိုဝ်ႈယူဝ်းၸိူင်ႉၼႆၵေႃႈ ၽႂ်မႃးၵေႃႈ တိုၼ်းလူဝ်ႇလႆႈပၼ်ႁႅင်းမၼ်းဢႃႇ ၼႃႇ။ ႁဵတ်းၵႂႃႇႁဵတ်းမႃး ၵမ်းလိုၼ်းၼႆႉ ၸၢဝ်းၶိူဝ်းတႆးၼႆႉ ၼႃႇ တေလႆႈၶိုၼ်းၵႂႃႇပိုင်ႈဢိင်သိုၵ်းမၢၼ်ႈၶိုၼ်းၵူၺ်း ၵမ်းလိုၼ်းမႃး။ ယွၼ်ႉပိူဝ်ႈသင်ၼႆ ပေႃးလၢႆမူႇလၢႆၸုမ်းလၢႆၶိူဝ်းၶဝ် လႆႈၽႅၼ်ႇလိၼ်ႁဝ်းၵႂႃႇယဝ်ႉၼႆ တႃႇလႆႈၶိုၼ်းလုၵ်ႉၶိုၼ်း တိုင်ႈဢဝ်ၶိုၼ်း ၶိုၼ်းၽိုၼ်ႉဢဝ်ၶိုၼ်းၼၼ်ႉ မၼ်းၸၢင်ႈၵႂႃႇၸႂ်ယႂ်ႇၽႂ်ဢႃႇ ၼႃႇ။ ပေႃးပိူၼ်ႈဢဝ်ၵႂႃႇၼႆ ပိူၼ်ႈၵေႃႈႁူမ်ႈၵၼ်လၢႆမူႇလၢႆၸုမ်းၼႆ ၵႅၼ်ႇၶႅင်ဝႆႉဢႃႇ။ ၵမ်းလိုၼ်းမႃး တႆးၼႆႉ ၵူၼ်းၵၢၼ်မိူင်းၵေႃႈလီ ၵူၼ်းၵၢၼ်သိုၵ်းၵေႃႈလီ ၼႃႇ ၵူၼ်းမိူင်းၵေႃႈလီ ၵမ်းလိုၼ်းမႃးၼႆႉ တိုၼ်းတေလႆႈၵႂႃႇႁူမ်ႈမၢၼ်ႈၵူၺ်း ၼႃႇ။ ႁဝ်းၶႃႈတူၺ်းငဝ်းလၢႆးဢၼ်ပဵၼ်ယူႇၼႆႉ ပေႃးတူၺ်းငဝ်းလၢႆးဢၼ်တီႈတႆးႁဵတ်းယူႇၼႆႉၵေႃႈ ႁဝ်းၶႃႈၶႂ်ႈဝႃႈတႄႉၼႃႇ တႄႉတႄႉမၼ်းတႄႉ ႁဝ်းဢိမ်ႇမိူဝ်ႇၸၢၼ်ႈၸၢင်ႈၼႃႇ ယဝ်ႉဝႃႈ ဢၼ်တီႈဝႃႈတေလႆႈမၢၼ်ႈၼႆႉ ၸိုဝ်ႈမၼ်းၼႆႉၵေႃႈ ဢမ်ႇၶႂ်ႈငိၼ်းၼေႃႈ တႄႉတႄႉမၼ်းၼႃႇ။ ၵူၺ်းၵႃႈ တႃႇတေယူႇလွတ်ႈၼၼ်ႉ ဢမ်ႇမီးတၢင်းလိူၵ်ႈ။ ၵမ်းလိုၼ်းမႃးၼၼ်ႉ ၸၢဝ်းၶိူဝ်းတႆး ဢၼ်ဝႃႈၼၼ်ႉ တိုၼ်းတေလႆႈပိုင်ႈဢိင် ၸၢဝ်းၶိူဝ်းမၢၼ်ႈၶိုၼ်းၵူၺ်း ၼႃႇ။ ဢမ်ႇဝႃႈမၢၼ်ႈလႂ်ပဵၼ်ၽၢႆႇပေႉၵေႃႈယဝ်ႉ ၸၢဝ်းၶိူဝ်းတႆးၼၼ်ႉ တိုၼ်းတေလႆႈပိုင်ႈဢိင် ၸၢဝ်းၶိူဝ်းမၢၼ်ႈၶိုၼ်းၵူၺ်း။ ယွၼ်ႉဝႃႈၼႆ ပေႃးဝႃႈၵႂႃႇပိုင်ႈဢိင်တၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼႆႉ တေဢိုၼ်ပႅတ်ႈတႆးတိၵ်းတိၵ်းၶႃႈလူး ၼႃႇ။ တၢင်ႇၸၢဝ်းၶိူဝ်းၼႆႉ တေဢိုၼ်ပႅတ်ႈတႆးတိၵ်းတိၵ်း။ ယွၼ်ႉဝႃႈၼႆ ၶဝ်မီးၵွင်ႈၵၢင်ႇ ၼႃႇ ၶဝ်မီးၵွင်ႈၵၢင်ႇ ယဝ်ႉၵေႃႈ ၶဝ်မီးပၵ်းပိူင်ၸီးၵၢၼ်းႁႃႉ ၼႃႇ။ ၵေႃႉလႂ်ႁဵတ်းၸွမ်းၵေႃႈ ပွႆႇလွတ်ႈ၊ ၵေႃႉလႂ်ဢမ်ႇႁဵတ်းၸွမ်းၵေႃႈ ဢဝ်တွတ်ႈလုၵ်ႉလဝ် မီးသွင်မဵဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉလႄႈ တႆးႁဝ်းၶႃႈ လီလႆႈဝူၼ်ႉပွင်ႇတႄႉတႄႉၼႃႇ၊ မၼ်းပဵၼ်ၵၢပ်ႈပၢၼ်မႂ်ႇယဝ်ႉၼႃႇ၊ ၵၢပ်ႈပၢၼ်မႂ်ႇယဝ်ႉ။ ပေႃးႁဝ်းတေဝႃႈ ႁဝ်းပဵၼ်ၸၢဝ်းၶိူဝ်းၼႂ်းမိူင်းတႆးလူင် ႁဝ်းလူဝ်ႇပၼ်ႁႅင်းၸၢဝ်းၶိူဝ်းဢွၼ်ႇဢေႃႈ။ ၵူၼ်းဢၼ်ဝူၼ်ႉၸိူင်ႉၼၼ်ၼႆႉ ၵူၼ်းငိူဝ်ႈၵူၺ်း ၼႃႇ။ သင်ဝႃႈႁဝ်းမီးႁႅင်းလႄႈ ဢွၼ်ႁူဝ်ၶဝ်လႆႈတႄႉ ၵႂၢမ်းၶေႃႈၼႆႉတႄႉ ၸႂ်ႉတိုဝ်းလႆႈဢႃႈ၊ လီၸႂ်ႉတိုဝ်းဢႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ႁဝ်းပဵၼ်ပီႈယႂ်ႇၶဝ် တေလႆႈၸွႆႈၶဝ်၊ ႁဝ်းၵေႃႈတေလႆႈၵႅၼ်ႇၶႅင်၊ ၶဝ်ၵေႃႈတေဢမ်ႇႁတ်းပေႉၵိၼ်ႁဝ်း ၼႃႇ။ ပေႃးဝႃႈႁဝ်းတိုၵ်ႉလႅၼ်ႈၸွမ်းၵူၼ်းၶဝ်သေလႄႈ ႁဝ်းပဵၼ်ၸၢဝ်းၶိူဝ်းယႂ်ႇၼႆႉယႃႇ ႁဝ်းပဵၼ်ၸၢဝ်းၶိူဝ်းတႆးၼႆႉ ယႃႇပေမီးဝႃႈတႃႇၸၢဝ်းၶိူဝ်းယႂ်ႇ။ ၸၢဝ်းၶိူဝ်းၶဝ်ၶႂ်ႈလႆႈၵေႃႈ မႅင်ႇၶဝ်ၵႂႃႇ ဢမ်ႇပဵၼ်သင်၊ ၶဝ်ဢမ်ႇၸၢင်ႈဢဝ်ၵႂႃႇတၢင်းလႂ်။ ဢၼ်ၼၼ်ႉၼႆႉ မၼ်းၶဝ်ႈလွၵ်းၽူႈၶဵၼ်ၶႃႈ၊ ၵႂၢမ်းၶေႃႈၼႆႉၼႃႇ ၶဝ်ႈလွၵ်းၽူႈၶဵၼ်။ မိူၼ်ၸိူင်ႉၼင်ႇ ၵူၼ်းၵေႃႉဢၼ်မီးပၢႆးဝူၼ်ႉ တႃႇတေဢၢၼ်းၵေႃႇတင်ႈၸိုင်ႈမိူင်းလႄႈ ဢၢၼ်းပူတ်းပွႆႇဝၢၼ်ႈမိူင်းလႄႈ ဢၢၼ်းဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇယိင်ႈယႂ်ႇၼၼ်ႉ ပိူၼ်ႈဢမ်ႇမီးတၢင်းပၢႆးဝူၼ်ႉၸိူဝ်းၼႆႉ။ ၵူၼ်းၶိူဝ်းလႂ်ဝူၼ်ႉတွၼ်ႈတႃႇတေၸႅၵ်ႇထႅၵ်ႇၽႄ ႁဵတ်းႁႂ်ႈႁဝ်းၼင်ႇၵၼ်ၽိတ်းၵၼ်ၵေႃႈလီ၊ ႁဵတ်းႁႂ်ႈမိူင်းႁဝ်းလဵၵ်ႉၵႂႃႇၵေႃႈလီ၊ ႁဵတ်းႁႂ်ႈမိူင်းႁဝ်းၼႆႉ တူၵ်းၵႂႃႇၼႂ်းမိုဝ်းၽူႈၶဵၼ်ၵေႃႈလီၼႆႉ ပေႃးပဵၼ်မိူင်းထႆး ပိူၼ်ႈႁွင်ႉဝႃႈ ၵဘိတ်ႇၶႃႈၼေႃႈ။ ၵဘိတ်ႇ ၵဘိတ်ႇၼႆႉ ပွင်ႇဝႃႈ ပဵၼ်ၸုမ်းဢၼ်ၶႂ်ႈယႃႉလွင်ႈသုၵ်ႉယုင်ႈၶႃႈၼေႃႈ။ မၢၼ်ႈၶဝ်ၵေႃႈ တိုၼ်းယွမ်းႁပ်ႉသေပွၵ်ႈၶႃႈလူး။ မၢၼ်ႈၶဝ်တိုၼ်းဝႃႈ တွင်းၸႅၼ်းတူႇလၢႆလၢႆ ဢမ်ႇၸႂ်ႈၶႃႈၼႆႉၼႃႇ၊ ၵူၼ်းၵေႃႇၵၢၼ်ႁၢႆႉလၢႆလၢႆ မၢၼ်ႈၶဝ်ႁွင်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၼင်ႇ မိူင်းတႆးၵေႃႈလီ မိူင်းၶၢင်ၵေႃႈလီၼေႃႈ လၢႆလၢႆမိူင်းဢႃႈ ႁဝ်းဝႃႈ ၸိူဝ်းဢၼ်မီးသုၼ်ႇၽၢတ်ႇဢွၵ်ႇၼၼ်ႉၼႆႉ ၵမ်းၼႆႉ မၢၼ်ႈဝႃႈႁိုဝ် မၢၼ်ႈၵေႃႈလႆႈဝႃႈ ပေႃးၵေႃႉလႂ် ၵူၼ်းၶိူဝ်းလႂ် ဝူၼ်ႉတႃႇတေၽၢတ်ႇဢွၵ်ႇၼႆ ၵူၼ်းၶိူဝ်းၼၼ်ႉၼႃႇ တေပဵၼ်ၵူၼ်းၶိူဝ်းဢၼ်ႁဵတ်းႁႂ်ႈမိူင်းႁူမ်ႈတုမ်တႅၵ်ႇယၢႆႈဢႃႈ တေႁဵတ်းႁႂ်ႈၼႂ်းမိူင်းသုၵ်ႉသၵ်ႉဢႃႈ လူဝ်ႇမၵ်းမၼ်ႈၵူၼ်းၶိူဝ်းၼၼ်ႉ ပဵၼ်ၽူႈၵေႃႇၵၢၼ်ႁၢႆႉဢေႃႈၼႆ။ တႆးႁဝ်းၶႃႈၼႆႉ လႆႈၸိုဝ်ႈတပ်ႉသိုၵ်း ၵိူတ်ႇမႃးလႆႈယူႇၼႂ်းၽႅၼ်ႇလိၼ်ဢၼ်ၵတ်းယဵၼ်ၼႆၵေႃႈ ဢမ်ႇၶႂ်ႈႁဵတ်းသိုၵ်းႁဵတ်းသိူဝ်ၼႃႇ။ ယဵၼ်းပဵၼ်ထႆးၵႂႃႇၵေႃႈ ၼမ်တႄႉတႄႉၼႃႇ။ တႄႇဝႃႈ မိူင်းထႆးၼႆႉ မီးတႄႉမီးယူႇ မၼ်းၼမ်ၼႃႇ။ ၶႄႇၵေႃႈမီး မီးဢွၼ်ႇ လၢဝ်းၵေႃႈမီးယူႇ မီးလၢႆၸုမ်း မီးလၢဝ်းၼႆႉ ၸုမ်းမၼ်းၵႅၼ်ႇၶႅင် ယူႇၼႂ်းမိူင်းလၢဝ်းၼႆႉ မီးယူႇ ၸၢဝ်းၶိူဝ်းမုင်ႉၼႃႇ ဢၼ်တႆးႁဝ်းႁွင်ႉဝႃႈ ၶႄႇမႅဝ်ႉ ၶႄႇမႅဝ်ႉၼၼ်ႉၼႃႇ။ မီးၸၢဝ်းၶိူဝ်းမုင်ႉ ဢၼ်ၵေႃႇတင်ႈတပ်ႉသိုၵ်းဝႆႉၼႃႇ။ ၵမ်းၼႆႉ မိူဝ်ႈၼႆႉ မိူၼ်ၸိူင်ႉမိူင်းလၢဝ်းၼႆႉ မီးပၢင်တိုၵ်းၵၼ် ယွၼ်ႉပိူဝ်ႈႁၼ်ၼႆ မိူဝ်ႈလဵဝ်ၼႆႉ မၼ်းပဵၼ် ဢၼ်တၢင်းလၢဝ်းၶဝ်လၢတ်ႈလႆႈဝႃႈ မၼ်းပဵၼ်တပ်ႉသိုၵ်းဝႃႉ ယူႇတၢင်းလင်မၼ်းၼၼ်ႉၶႃႈၼေႃႈ။ တပ်ႉသိုၵ်းယႂ်ႇ တပ်ႉသိုၵ်းဝႃႉ ယူႇတၢင်းလင် တပ်ႉသိုၵ်းမုင်ႉ ဢၼ်ယူႇဝႆႉၼႂ်းမိူင်းလၢဝ်းၼေႃႈ ဝႃႉယူႇတၢင်းလင်မၼ်းၸိူင်ႉၼႆ ဢၼ်ၼၼ်ႉလႄႈ လၢဝ်းၶဝ်လၢတ်ႈၵႂႃႇၶႃႈဝႃႈၼေႃႈ။ မိူဝ်ႈလဵဝ်ၼႆႉ လၢဝ်းၶဝ်ၵေႃႈ ၽႅၼ်ၵၢၼ်သိုၵ်းၶဝ်ဝႆႉၶႃႈၼႃႇ တင်းမီးၶဵင်ႇၶႅင်ၵၼ်ဝႆႉယူႇ တၢင်းလႅၼ်လိၼ်ၼႆႉၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ မိူင်းတႆးၼႆႉ ယွၼ်ႉပိူဝ်ႈႁဝ်းပဵၼ် မိူၼ်ၸိူင်ႉၼင်ႇ ႁဝ်းပဵၼ်လၢႆၸုမ်းၶႃႈၼေႃႈ လွင်ႈၶွင်လွင်ႈၼႆႉ ႁဝ်းပဵၼ်လၢႆၸုမ်းဢေႃႈ။ ပေႃႇလသီႇမိူၼ်ၵၼ် ယိူင်းဢၢၼ်းမိူၼ်ၵၼ် ၵမ်းၼႆႉ လၢႆးႁဵတ်းမိူၼ်ၵၼ် ၽၢႆႇၼိုင်ႈၵေႃႈ ၽွမ်ႉႁဵတ်းၸွမ်းၵူႈလွင်ႈ ဢၼ်ပဵၼ်တပႄးၶႄႇၼႃႇ။ ၵမ်းၼႆႉ မၢၼ်ႈၵေႃႈႁူႉဝႃႈ ဢၼ်ပဵၼ်တပႄးၶႄႇၼႆႉ မၢၼ်ႈတိုၵ်ႉဢမ်ႇၵႂႃႇၵဝ်းဢႃႈၼႃႇ။ ဢၼ်ပဵၼ်တပႄးၶႄႇ ဢၼ်ၶႄႇၽွမ်ႉတႃႇတေၸွႆႈထႅမ်ၼႆႉ မၢၼ်ႈၵေႃႈဢမ်ႇႁတ်းၵႂႃႇၵဝ်း။ ပေႃးႁဵတ်းၸိူင်ႉၼၼ်မႃးၼႆ ၸုမ်းယိပ်းၵွင်ႈၵၢင်ႇ လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈ မႃးပိုင်ႈဢိင်ပႅတ်ႈ ဢၼ်ပဵၼ်တူဝ်တႅၼ်းၶႄႇၼၼ်ႉၼႃႇ။ ပေႃးမႃးပိုင်ႈဢိင်တူဝ်တႅၼ်းၶႄႇၼႆ ပေႃးဝႃႈတႆးလုၵ်ႉၶိုၼ်ႈတိုၵ်းမၢၼ်ႈၼႃႇ မၢၼ်ႈဢဝ်ၶဝ်ၸိူင်ႉၼၼ်မၢင်ႇဢႃႈ။ ၵမ်းၼႆႉ ပေႃးတႆးဢမ်ႇတိုၵ်းမၢၼ်ႈၵေႃႈ မၢၼ်ႈၵေႃႈၵႂႃႇမၢင်ႇၶဝ်ၸိူင်ႉၼၼ်။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ ႁဝ်းတႃႇတေပဵၼ်ပိုၵ်းၽႅၼ်ႇ ၵႅတ်ႇၶႄၽႅၼ်ႇလိၼ်ႁဝ်းလႆႈဝႃႈၼၼ် မၼ်းပဵၼ်မႃးလႆႈဢႃႈၼႃႇ။ မၼ်းပွင်ႇဝႃႈ တူၵ်းၼႂ်းလွၵ်းပိူၼ်ႈလီၼႃႇယဝ်ႉ ၵၢၼ်မိူင်းတႆးႁဝ်းၶႃႈၼႃႇ။ တူင်ႉတင်းလၢႆ ဢမ်ႇလႆႈတႄႉတႄႉၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ဢမ်ႇဝႃႈတေပဵၼ် RC ၵေႃႈယဝ်ႉ ဢမ်ႇဝႃႈတေပဵၼ် SSPP ၵေႃႈယဝ်ႉၼႃႇ။ ပေႃးတေတူင်ႉတႄႉတႄႉၼႆ ပေႃးတေတူင်ႉတႄႉတႄႉၼႆ မၼ်းတေၵႂႃႇၸဵပ်းၺႃးၼႂ်းၼႃႈလိၼ်ပိူၼ်ႈၼႃႇ။ ပေႃးၸဵပ်းၺႃးၼႂ်းၼႃႈလိၼ်ၼႃႇ တိုၵ်းၵၼ်မႃး ပေႃးမွင်းပိူၼ်ႈ တၢင်ႇမူႇတၢင်ႇၸုမ်းတၢင်ႇၶိူဝ်းၼၼ်ႉ မွင်းႁႂ်ႈမၼ်းၵိူတ်ႇပၢင်တိုၵ်းဢႃႈၼႃႇ။ ပေႃးၵိူတ်ႇပၢင်တိုၵ်းယဝ်ႉၼႆ တႆးဢၼ်ၼႆႉ မၼ်းတႆးၼႆႉ ဢမ်ႇႁႄႉၵင်ႈလႆႈဝၢၼ်ႈမိူင်းၼႃႇ ဢမ်ႇႁႄႉၵင်ႈလႆႈဝၢၼ်ႈဝဵင်းဢႃႈ။ ပေႃးဝႃႈတိုၵ်းၵၼ်မႃးၼႆ ပိူၼ်ႈၼႆႉ ပေႃႉၵူၼ်းတႆးပဵၼ်တၢင်းဢႃႈၼႃႇ။ ပေႃးသိုၵ်းတႆးမၢင်ႇၵၼ် ထွင်ႈထႅင်ႈ ထွင်ႈထႅင်ႈ ပိူၼ်ႈတၢႆၵူၼ်းသေၵေႃႉၼႆ ပိူၼ်ႈၵႂႃႇမၢင်ႇတႆးပၢႆႈတင်းဝၢၼ်ႈတင်းဝၢၼ်ႈဢႃႈ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ပိူၼ်ႈ။ ဢၼ်ၼၼ်ႉလႄႈ ႁဵတ်းႁိုဝ်လႄႈႁဵတ်းၼၼ် ႁဵတ်းႁိုဝ်လႄႈၶဝ်ႁဵတ်းၸိူင်ႉၼၼ်ဝႃႈၼၼ် ယွၼ်ႉပိူဝ်ႈဝႃႈ ဢၼ်ၶဝ်ပေႉတႆးမႃးၵေႃႈလီ မၢၼ်ႈပေႉတႆးမႃးၵေႃႈလီၼႆႉ မၼ်းပဵၼ်ၽႅၼ်ၵၢၼ်ဢၼ်ၼႆႉသေ ပေႉမႃးပၢၼ်သိုပ်ႇပၢၼ်ၶႃႈၼႃႇ။ ပေႃးဝႃႈတတ်းၵူၼ်းမိူင်းပႅတ်ႈယဝ်ႉၼႆ ၵူၼ်းမိူင်းၵေႃႈၵူဝ်ၼႃႇ။ ပေႃးၵူၼ်းမိူင်းၵူဝ် ၵူၼ်းမိူင်းၵေႃႈယွၼ်းၽႂ် ပေႃးၸဝ်ႈၶဝ်ဢမ်ႇလႅပ်ႈပေႉၵေႃႈ ၸဝ်ႈၶဝ်လႆႈထွႆလႃႈ။ ပေႃးၸဝ်ႈၶဝ်ဢမ်ႇထွႆၵေႃႈ ဝၢၼ်ႈႁဝ်းၶႃႈၼႆႉ တေႁၢမ်းဢႃႈ။ ၵူၼ်းဝၢၼ်ႈႁဝ်းၵေႃႈယွၼ်း ၵႂႃႇတုၵ်းယွၼ်းၵူၼ်းသိုၵ်းၶဝ်။ ၵမ်းၼႆႉ ၵူၼ်းသိုၵ်းၶဝ်တေတိုၵ်းတႄႉတႄႉဢမ်ႇလႆႈၼႃႇ။ ပေႃးတိုၵ်းတႄႉတႄႉၵေႃႈ ပိူၼ်ႈဢဝ်မၢၼ်ႈဢွၵ်ႇမႃးယူႇတၢင်းလင် ႁႂ်ႈမၢင်ႇႁဝ်းထႅင်ႈၼႃႇ။ ၵေႃႈၵႃႈလႆႈယၢင်ႈၵႂႃႇၵမ်းလွႆးလွႆးၼၼ်ႉၼေႃႈ၊ ယၢင်ႈၵႂႃႇၵမ်းလွႆးလွႆး သတိၼႃႇ။ ပဵၵ်ႉသမ်ႉဝႃႈ လၵ်ႉလၵ်ႉလွမ်လွမ် ယၢင်ႈၵႂႃႇၵမ်းလွႆးလွႆးသေတႃႉၵေႃႈ ပိူၼ်ႈႁူႉယူႇ ပိူၼ်ႈႁူႉယူႇ။ ၵမ်းၼႆႉ ပိူၼ်ႈႁူႉသေဢမ်ႇၵႃးၼႆ ပေႃးဝႃႈပိူၼ်ႈမီးသၢၵ်ႈသေႇလၵ်းထၢၼ် မၼ်းပဵၼ်ၸိူင်ႉၼႆမႃး ပိူၼ်ႈႁႃလွၵ်းလၢႆးမၢင်ႇတႆးၵမ်းလဵဝ်ၼႃႇ။ တႄႇဝႃႈ တႆးၼႆႉမၼ်း ၵၢၼ်မိူင်းၼႆႉ မၼ်းတူၵ်းလွၵ်းပိူၼ်ႈလီၼႃႇၼႃႇၼႃႇ။ တူၵ်းလွၵ်းပိူၼ်ႈလီၼႆႉ ယွၼ်ႉပိူဝ်ႈသင်လႃႇၼႆ ပၼ်ႁႃၵူႈပၼ်ႁႃၼႆႉ မၼ်းပဵၼ် SSPP ၼႆႉ ၵေႃႇတင်ႈပဵၼ်မႃးယဝ်ႉ ထီႉၼိုင်ႈလႄႈၼႃႇ။ SSPP ၵေႃႇတင်ႈပၼ်ပဵၼ်မႃးယဝ်ႉ။ ၵမ်းၼႆႉ RCSS ၵေႃႈ ဢမ်ႇမီးႁႅင်းၼႃႇ။ မိူၼ်ၸိူင်ႉၼင်ႇ ၵူၼ်း RCSS ယၢမ်ႈပၼ်ႁႅင်း RCSS ယၢမ်ႈၸွႆႈထႅမ် RCSS ၵေႃႈ RCSS ၵေႃႈ ဢမ်ႇၸၢင်ႈႁူမ်ႇလူမ်ႈမၼ်းၶဝ်။ မိူၼ်ၸိူင်ႉၼင်ႇ ပိူၼ်ႈၵေႃႈထၢင်ႇထိူမ်ဝႃႈ ပဵၼ်ၵူၼ်းၵေႃႉၼႆႉၵေႃႉၼႆႉၼႆ မၼ်းၸႂ်ႈၼႆၵေႃႈ ၶဝ်ၵေႃႈမွၵ်ႈဝႃႈ ပၢၵ်ႈပႅတ်ႈႁႂ်ႈမၼ်းၸႂ်ႈၵေႃႈ ယွၼ်ႉပိူဝ်ႈၶဝ်ဢမ်ႇမီးႁႅင်းတႃႇတေၵႂႃႇမၢင်ႇပႅတ်ႈၼႃႇ။ ႁဝ်းယူႇတႄႉၵေႃႈ မိူၼ်ၸိူင်ႉၼင်ႇ UWSA ၵူၼ်းၶိူဝ်းလႂ်သေဢမ်ႇဝႃႈၼႃႇ ပိူၼ်ႈၵႂႃႇၺွပ်းၵူၼ်းၶိူဝ်းၶဝ်ၼၼ်ႉၵေႃႈ ယိုဝ်းၺႃးၵူၼ်းၶိူဝ်းၶဝ် ယိုဝ်းၺႃးတပ်ႉသိုၵ်းၶဝ် သူတေလႆႈမႃးၵႄႈၶႆၵမ်းလဵဝ်။ ပေႃးသူဢမ်ႇၵႄႈၶႆၼႆ တေပဵၼ်ပၢင်တိုၵ်းယႂ်ႇဢႃႈ။ ၶဝ်လၢတ်ႈလႆႈၵႂၢမ်းၶဝ်ၼႆႉၵမ်းလဵဝ်ၶႃႈ UWSA ၶဝ်ၼႆႉၼႃႇ။ ပေႃးတႆးဢမ်ႇႁူႉသမ်ႉဝႃႈ ၸၢႆးၸွမ်ၼႆႉယွင်ႈဝႃႉၼႃႇ ၶႃႈဢမ်ႇလႆႈယွင်ႈ လွင်ႈတႄႉမၼ်းပဵၼ်ၸိူင်ႉၼၼ်ၶႃႈၼႃႇ ၶႃႈဢမ်ႇလႆႈယွင်ႈ။ ၸၢမ်းလႆႈလႄႈ မၢၼ်ႈဝႃႈၺွပ်းသိုၵ်းဝႃႉဝႃႈၼႆ ဝႃႉၵေႃႈယဝ်ႉ မၼ်းလႄႈၼႆ ဝႃႉဢမ်ႇဝႃႈလူး။ ဝႃႉၼႆႉ ပွႆႇတူဝ်တႅၼ်း ပေႃးဢုပ်ႇလႆႈၵေႃႈဢုပ်ႇ ပေႃးဢမ်ႇဢုပ်ႇလႆႈၵေႃႈ ၽႅၼ်ႉႁႅင်းသိုၵ်းၶဝ်လွၵ်ႇၼႃႇ။ မၢၼ်ႈၵေႃႈ ဢမ်ႇၶႂ်ႈမၼ်းပဵၼ်ပၢင်တိုၵ်းတေႃႇဝႃႉ မၢၼ်ႈၵေႃႈပွႆႇမၼ်းၶိုၼ်းၼႃႇ။ ဝႃႉၼႆႉ တေလဵၼ်ႈသၢမ်မဵဝ်း ၵႂႃႇဢုပ်ႇ ပေႃးဢမ်ႇဢုပ်ႇလႆႈ ဢဝ်ငိုၼ်းပၼ်ၼႃႇ။ ပေႃးငိုၼ်းပၼ်ဢမ်ႇလႆႈၵေႃႈ ၼၼ်ႉတႄႉ တေၸႂ်ႉႁႅင်းသိုၵ်းဢဝ်ၵမ်းလိုၼ်းမႃး။ မၼ်းႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼႆ မၢၼ်ႈၵေႃႈဢမ်ႇႁတ်းၵဝ်းၶႃႈၼႃႇ။ တႄႇဝႃႈ ၼႂ်းတႆးႁဝ်းၶႃႈၼႆႉ ပေႃးပဵၼ်ပိူၼ်ႈႁႆႈႁဝ်းတၢင်းၼႆႉ ယဝ်ႉလၢႆဢႃႈ။ ပေႃးႁဝ်းၵႂႃႇႁႆႈပိူၼ်ႈၼႆ ဢမ်ႇလႆႈ ပိူၼ်ႈၵႂႃႇလႆႈမူႇလႆႈၸုမ်းမႃးမၢင်ႇႁဝ်းၵမ်းလဵဝ်။ ပေႃးဝႃႈပိူၼ်ႈမၢင်ႇႁဝ်းတၢင်းၼႆ ပွႆႇတူဝ်တႅၼ်းႁဝ်းၵႂႃႇဢုပ်ႇပိူၼ်ႈၼႆ ယဵၼ်ၵၼ်ၵႂႃႇ။ ဢၼ်တၢႆၵေႃႈႁၢႆလၢႆဢႃႈ။ ဢၼ်တၢႆၵေႃႈႁၢႆလၢႆဢႃႈ။ ၵမ်းၼႆႉ ပေႃးႁဝ်းၵႂႃႇမၢင်ႇပိူၼ်ႈဢၼ်တၢင်းၼႆႉ ဢမ်ႇလႆႈၼႃႇ။ ပိူၼ်ႈၵႂႃႇပိုင်ႈဢိင်ၸုမ်းၼၼ်ႉၸုမ်းၼႆႉ ၶိူဝ်းၼၼ်ႉၶိူဝ်းၼႆႉ မႃးမၢင်ႇၶိုၼ်း။ ဢၼ်ၼႆႉမၼ်းပဵၼ်ယွၼ်ႉပိူဝ်ႈသင်လႃႇၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ တႆးၼႆႉ ပေႃးၵေႃႉၼိုင်ႈပဵၼ်တူဝ်ႁူၵ်းၵေႃႈ ၵေႃႉၼိုင်ႈပဵၼ်တူဝ်ၵဝ်ႈ မၼ်းတိုၼ်းဝၢႆႇတၢင်းလဵဝ်ၵၼ်ၼႃႇ။ ယွၼ်ႉပိူဝ်ႈမၼ်းဝၢႆႇတၢင်းလဵဝ်ၵၼ် ယူႇတၢင်းလဵဝ်ၵၼ်တူၺ်းလႄႈၼႆ ပေႃးၵေႃႉၼိုင်ႈတူၺ်း ပေႃးတၢင်းႁဝ်းယူႇတၢင်းၼႆႉ တူၺ်းၵႂႃႇတၢင်းပုၼ်ႉၵေႃႈ တေပဵၼ်တူဝ်ႁူၵ်းဢႃႈ။ ပေႃးမၼ်းယူႇတၢင်းပုၼ်ႉ တူၺ်းမႃးတၢင်းၼႆႉၵေႃႈ တေပဵၼ်တူဝ်ၵဝ်ႈဢႃႈ။ မၼ်းတိုၼ်းပျွင်းပႅၼ်ႇဝႆႉ ၵူႈၶၢဝ်းယၢမ်းဢႃႈ တႆးၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဝၼ်းမိူဝ်ႈၼႆႉၼႆႉ ထၢမ်ဝႃႈ သင်ဝႃႈ ၵိူတ်ႇပဵၼ်ပၢင်တိုၵ်းၵၼ်မႃးၼႆ မိူၼ်ၸိူင်ႉၼင်ႇ SSPP ၶဝ်ၵေႃႈလီ၊ TNLA ၶဝ်လီ၊ ၵူဝ်းၵၢင်ႉၵေႃႈလီ၊ ဢွၼ်တၢင်းသုတ်းၼႆႉ ပိူၼ်ႈတေသိမ်းသင်ၶႃႈ၊ ပိူၼ်ႈၵႂႃႇသိမ်းဝၢၼ်ႈႁႆးၶႃႈလူး၊ ပိူၼ်ႈၵႂႃႇသိမ်း ဢၼ်တေမႃးလဵင်ႉဝၢၼ်ႈႁႆးၼၼ်ႉ ၼၼ်ႉ တၢင်းၵမ်းလဵဝ်ဢႃႈၼႃႈ၊ သိမ်းဝၢၼ်ႈတၢင်းဢႃႈၼႃႈ၊ ပေႃးသိမ်းဝၢၼ်ႈလႆႈၵေႃႈ သိမ်းဝဵင်းဢႃႈ။ ပေႃးဝႃႈသိမ်းဝဵင်းလႆႈၵေႃႈ ပွင်ႇဝႃႈ ဢိုပ်းၶဝ်ႈဢိုပ်းၼမ်ႉဢႃႈ ၵမ်းၼၼ်ႉၼႃႈ။ ပေႃးသိမ်းဝၢၼ်ႈသိမ်းဝဵင်းၼႆ မၼ်းလႆႈပႃးပေႃႈပႃးမႄႈဢႃႈ ၵမ်းလဵဝ်။ သိုၵ်းတေႃႇႁႂ်ႈမၼ်းၵေႃႈ မီးၼႂ်းထိူၼ်ႇၼႂ်းပႃႇၵေႃႈယဝ်ႉ ပေႃႈမႄႈၼၼ်ႉ ပိူၼ်ႈထုၵ်ႇယိုတ်းၵႂႃႇၵမ်းလဵဝ်ဢႃႈ၊ ထုၵ်ႇပိူၼ်ႈယိုတ်းၵႂႃႇၵမ်းလဵဝ်ဢႃႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ပိူၼ်ႈ၊ ပိူၼ်ႈလဵၼ်ႈၵၢၼ်သိုၵ်းၵၼ်ၼႂ်းၵႃႈပၢၼ်မႂ်ႇၶႃႈ၊ မၼ်းဢမ်ႇၸႂ်ႈၵူႈပိုင်ႈၵူႈပွၵ်ႈဢႃႈၼႃႈ။ ၵူႈပွၵ်ႈတႄႉ ပေႃးတိုၵ်းၵၼ်ၼႆ လႅၼ်ႈဢွၵ်ႇဝၢၼ်ႈၼႆ ပေႃးဢွၵ်ႇဝၢၼ်ႈပူၼ်ႉၶဝ်ၵေႃႈ ၽႂ်ၵေႃႈဢမ်ႇမႃးၵဝ်းဢႃႈ။ မိူဝ်ႈၼၼ်ႉတႄႉ ႁဝ်းတေႁူမ်ႇလူမ်ႈလႆႈ ၵူၼ်းဝၢၼ်ႈႁဝ်းၼႃႈ။ မိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈ မွင်းမၢင်ၼႆၶႃႈလႄႈၼႃႈ။ မၢင်ၸုမ်းလႂ်ၵေႃႈယဝ်ႉဢႃႈ ပေႃးမၢင် RCSS ၵေႃႈလီ ၸုမ်းလႂ်ဝၢၼ်ႈလႂ် ဢၼ်ၸမ် RCSS ၼႆ ပိူၼ်ႈမိူဝ်းမၢင်ဝၢၼ်ႈၼၼ်ႉၵမ်းလဵဝ်။ ပိူၼ်ႈမိူဝ်းမၢင်ဝၢၼ်ႈၼၼ်ႉ ပေႃး RCSS မိူဝ်းႁူမ်ႇလူမ်ႈလႆႈၵေႃႈ ၵွႆဢဝ်ဝၢၼ်ႈၼၼ်ႉၼႃႈ။ ၵမ်းၼႆႉ ပေႃး SSPP မၢင်ၵၼ်တင်းၸုမ်းလႂ်ၵေႃႈယဝ်ႉ ပိူၼ်ႈၵေႃႈတေမိူဝ်းမၢင်ယိုတ်းဢဝ်ဝၢၼ်ႈၼၼ်ႉ။ ပေႃးယိုတ်းဝၢၼ်ႈၼၼ်ႉၼႆ လုၵ်ႈၸၢႆးမၼ်းမီးလၢႆၵေႃႉ ၵေႃႈမီးၼႂ်းသိုၵ်းဢႃႈၼႃႈ၊ ၵေႃႈမီးၼႂ်းသိုၵ်းဢႃႈ မၼ်းၸင်ႇမႃးၵႅတ်ႇၶႄ၊ ပေႃးတေမႃးၵႅတ်ႇၶႄၶိုၼ်းၵေႃႈ ပိူၼ်ႈႁူႉဝႆႉတၢင်းလင်မၼ်းဢႃႈၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး သုမ်းပိူၼ်ႈဢႃႈၼႃႈ။ ဢၼ်လၢႆး SSPP ႁဵတ်းၼႆႉ ၵၢၼ်မိူင်းၼႆႉ ႁဵတ်းႁိုဝ်ၵေႃႈ တိုၼ်းသုမ်းဢႃႈ၊ ဢဝ်ၵၢၼ်မိူင်းႁႂ်ႈဢုပ်ႇပိူၼ်ႈၵေႃႈ တိုၼ်းသုမ်းဢႃႈၼႃႈ၊ ဢဝ်ၵၢၼ်သိုၵ်းႁႂ်ႈတေႃႇသူႈၵေႃႈ တိုၼ်းသုမ်းဢႃႈ။ ယွၼ်ႉပိူဝ်ႈတႆး ဢမ်ႇၸႂ်ႈၸုမ်းလဵဝ် တူၺ်းၶႃႈလႄႈ။ မိူၼ်ၸိူင်ႉၼင်ႇ ဝႃႉလႄႈတႆးတိုၵ်းၵၼ်ၼႆႉ ၵူၼ်းဢၼ်ပၼ်ႁႅင်းဝႃႉၼႆႉ ဢမ်ႇပႆႇလႆႈပၢႆႈသေၵေႃႉၼႃႈ။ ယွၼ်ႉပိူဝ်ႈဢဝ်ႁႅင်းသိုၵ်းမႃးထူဝ်းၼႂ်းၼႃႈတီႈႁဝ်း ႁႂ်ႈယူႇဝႆႉၼႂ်းဢိူင်ႇၼႂ်းဝၢၼ်ႈၼႂ်းဝဵင်းႁဝ်းမူတ်းဢႃႈ။ ပေႃးဝႃႈႁဝ်းတိုၵ်းၵၼ်ၼႆ ၵူၼ်းမိူင်းၵေႃႈ ဢမ်ႇလႆႈပၢႆႈ၊ တိုၵ်ႉသူင်ႇၶဝ်ႈသူင်ႇၼမ်ႉလႆႈ၊ တိုၵ်ႉၵိူတ်ႇလုၵ်ႈၵိူတ်ႇလၢၼ်လႆႈၼႃႈ၊ တိုၵ်ႉႁႃငိုၼ်းႁႃၶဝ်ႈႁႃၼမ်ႉလႆႈ၊ သူင်ႇမႃးလႆႈ၊ ႁႃၵွင်ႈမၢၵ်ႇမိုဝ်းၸိုၼ်းယၢမ်း သူင်ႇမႃးလႆႈ။ တႆးတႄႉ ပေႃးဝႃႈတိုၵ်းၵၼ်ၼႆၵေႃႈ ပေႃးဝႃႈၵမ်ႉလႆႈၵေႃႈ တေၵမ်ႉလႆႈၼႃႈ။ ပေႃးဢမ်ႇၵမ်ႉလႆႈ ဢမ်ႇယၢၼ်လႆႈၵေႃႈ ထွႆ၊ ပေႃးထွႆၵေႃႈ ဝၢၼ်ႈႁဝ်းၵေႃႈ ပိူၼ်ႈႁၢမ်းဢႃႈ၊ ၵူၼ်းႁဝ်းၵေႃႈ လႆႈပၢႆႈဢဝ်၊ ႁိူၼ်းႁဝ်းၵေႃႈ လႆႈသုမ်းဢႃႈၼႃႈ။ ၼမ်ႉ မၢၵ်ႇၶဝ်ႈတဝ်ႈၼမ်ႉႁဝ်း ၶူဝ်းႁိူၼ်းၽိုၼ်ဝၢၼ်ႁဝ်း ပိူၼ်ႈမၢင်ဢဝ်၊ ဢၼ်လႂ်လီဢဝ် ပိူၼ်ႈဢဝ်၊ ဢၼ်လႂ်ဢမ်ႇလီဢဝ်ၵေႃႈ ပႅတ်ႈၵႂႃႇၼႃႈ။ ပေႃးမၢင်မိူဝ်ႈလႂ် ဝၢၼ်ႈၵွႆတီႈၼၼ်ႈၼႃႈ၊ မၢင်တီႈလႂ် ၾႆးမႆႈႁိူၼ်းတီႈၼၼ်ႈၼႃႈ။ ၼၼ်ႉၼႆႉပဵၼ်ႁႃႉ လၢႆးႁဵတ်းသၢင်ႈၸိူင်ႉၼႆၼႆႉ ပိူၼ်ႈတႆးႁဝ်း ဝူၼ်ႉလီလီတႄႉ ၵၢၼ်တီႈပိူၼ်ႈမႃးယူႇၼႂ်းၽႅင်လႄႈ တၢင်ႇမိူင်းၼႆႉ ပိူၼ်ႈပၼ်ႁႂ်ႈသိုၵ်းၼႆႉ မႃးယူႇၼႂ်းပိုၼ်ႉတီႈသေ ႁႂ်ႈမၼ်းၵိူတ်ႇပၢင်တိုၵ်းလႃႇ ဝႃႈၼႃႇ။ ပိူၼ်ႈၶၢမ်ႇသူင်ႇသိုၵ်းပိူၼ်ႈၼႆႉ ဝႆႉၸွမ်းလႅၼ်လိၼ်မူတ်းဢႃႈၼႃႇ။ ဢၼ်ၼႆႉ ပိူၼ်ႈႁဵတ်းၵၢၼ်မိူင်းတႄႉတႄႉဝႆႉၼၼ်ႉၼႃႇ။ တူၺ်းၶႃႈလႄႈ ထႆးၶဝ်ၼႆႉ ဢမ်ႇၸႂ်ႈဝႃႈ ၶဝ်ဢမ်ႇမီးၽူႈၶဵၼ်။ ထႆးၼႆႉ ၽူႈၶဵၼ်ၶဝ် ႁွပ်ႈၼႃႈၵႂႃႇတၢင်းတႂ်ႈၼႆႉ မီးမႃႇလေးသျႃး၊ မႃႇလေးသျႃးၼႆႉ ပၼ်ႁႅင်းၸုမ်း PRN ၼႃႇ၊ ပၼ်ႁႅင်းၸုမ်း PRN။ PRN ၼႆႉ ပဵၼ်ၸုမ်းမုသလိမ်ႇၼႃႇ၊ ၸုမ်းမုသလိမ်ႇ။ ၵမ်းၼႆႉ မႃႇလေးသျႃး ပၼ်ႁႅင်းၸုမ်း PRN ၼေႃႈ။ ၵမ်းၼႆႉ ႁႅမ်တၢင်းၵမ်ႇပူးတီးယႃးၼႃႇ၊ တၢင်းၵမ်ႇပူးတီးယႃးၼႆႉၵေႃႈ မီးၵမ်ႇပူးတီးယႃး မီးၶမဵၼ်၊ ဢၼ်ၼၼ်ႉၵေႃႈ ၶဵင်ႇၵၼ်သိုၵ်းတေႃႇၵၼ် ဝၢႆႇပၢၵ်ႇၵွင်ႈၸူးၵၼ်ၼေႃႈ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ ၵမ်ႇပူးၶျႃးယိုဝ်းပုပ်ႉၼႆၼႆႉ ၵမ်ႇပူးၶျႃးၵေႃႈ ဢမ်ႇလႆႈၵတ်းယဵၼ်ၼေႃႈ။ ယွၼ်ႉပိူဝ်ႈ ဢဝ်ႁႅင်းသိုၵ်းၼႆႉ ၵႂႃႇယၢၼ်ဝႆႉလႅၼ်လိၼ်ၶဝ် ၶၼၢတ်ႈ ၵွၼ်ႇတီႈၵမ်ႇပူးၶျႃး ၵွၼ်ႇတီႈၶမဵၼ်တေလၼ်ႈမႃးထိုင်မိူင်းထႆးၼႆႉ ၵွၼ်ႇတီႈၶမဵၼ်တေမႃးလၼ်ႈမႃးထိုင်မိူင်းထႆးၼႆႉ ဢမ်ႇၸႂ်ႈငၢႆႈငၢႆႈ မၼ်းၵေႃႈတၢႆၼမ်ဢႃႈၼႃႇ။ ၸင်ႇဝႃႈ ႁႅင်းသိုၵ်းမိူင်းထႆးၼႆႉ ပိူၼ်ႈဢဝ်ဝႆႉၸွမ်းလႅၼ်လိၼ်မူတ်း။ ဢၼ်ဝႆႉၼႂ်းမိူင်းၼႆႉ မၼ်းပဵၼ်ႁႅင်းသိုၵ်း မိူၼ်ၸိူင်ႉၼင်ႇဝႃႈ တိုၵ်ႉၽိုၵ်းၼႆႉ ဢၼ်ဝႆႉၼႂ်းမိူင်းၼႆႉၶႃႈၼႃႇ တိုၵ်ႉၽိုၵ်းၼႆႉ ပေႃးၽိုၵ်းယဝ်ႉမေႃၼႆႉ ပိူၼ်ႈတေသူင်ႇလူင်းပိုၼ်ႉတီႈ ႁႂ်ႈတူဝ်ထူပ်းၼႂ်းၼႃႈသိုၵ်းၼႃႇ။ ဢမ်ႇၸႂ်ႈဝႃႈ တႃႇတိုၵ်းပိူၼ်ႈၵေႃႈ ဢမ်ႇၸႂ်ႈဝႃႈ တိုၵ်းၵႂႃႇတိုၵ်းပိူၼ်ႈ ၵူၺ်းၵႃႈဝႃႈ ပဵၼ်တွၼ်ႈတႃႇႁပ်ႉမိုဝ်းတိုၵ်းပိူၼ်ႈၼႃႇ ဢၼ်ၶဝ်ႁဵတ်းၼႃႇ။ ပေႃးၼႂ်းမိူင်းၼႆႉ သိုၵ်းၶဝ်မီးဢႃႈ မီးႁူဝ်ႁဵင်ႁူဝ်မိုၼ်ႇမၼ်းၼႃႇ ၼႃႇ ႁူဝ်သႅၼ်မၼ်းၵေႃႈၼႃႇ။ ၵူၺ်းၵႃႈ သိုၵ်းၸိူဝ်းၼႆႉတႄႉ ၶဝ်ဢမ်ႇမႃးယုင်ႈမႃးၵဝ်းသင်။ သင်ဝႃႈပိူၼ်ႈယိုဝ်းမႃးၼႆၵေႃႈ ၶဝ်တင်ႈဝႆႉ ပိူၼ်ႈထႆးမၼ်းႁွင်ႉဝႃႈ ၸင်ႇဝတ်ႉၼၼ်ႉၼေႃႈ မီးၸဵတ်းတွၼ်ႈၼၼ်ႉၼေႃႈ။ ၸဵတ်းတွၼ်ႈၼႆႉ တေႁပ်ႉပုၼ်ႈၽွၼ်းတီႈလႂ်ၼႆ ပေႃးတူဝ်တေႁပ်ႉပုၼ်ႈၽွၼ်း တွၼ်ႈတႃႇတၢင်းၵဵင်းမႆႇ တၢင်းသဵင်ႈၼႆႉ ၶဝ်တေတင်ႈဝႆႉတီႈၼၶွၼ်းသဝၼ်ၼႃႇ။ လုၵ်ႉၼၶွၼ်းသဝၼ်ၼႆႉ ၶိူင်ႈမိၼ်ၼႆႉ မိၼ်လႆႈၸွတ်ႇမူတ်းဢႃႈ တင်ႈတႄႇၵဵင်းမႆႇ တၢင်းမႄႈႁွင်ႈသွၼ်ၼေႃႈ ၸိူဝ်းၼႆႉ တၢင်းၽိတ်ႉသၼုလူၵ်ႈ ၸိူဝ်းၼႆႉ ၶဝ်တင်ႈဝႆႉတၢင်းၼႆႉ။ ပေႃးဝႃႈတႃႇတၢင်းမလေးသျႃး ၶဝ်တင်ႈဝႆႉတၢင်းဢူႇတၽဝ်းၼႃႇ တႃႇတေမၢင်ႇမႃးတၢင်းပုၼ်ႉၼႃႇ။ ၵမ်းၼႆႉ ထႅင်ႈတၢင်းၼႆႉ ၶဝ်တင်ႈဝႆႉတၢင်းၶွၼ်ႇၵႅၼ်ႇၼႃႇ လုၵ်ႉတပ်ႉသိုၵ်းယႂ်ႇၶဝ်ၼႆႉ ၶဝ်တင်ႈဝႆႉၶွၼ်ႇၵႅၼ်ႇ တႃႇတေႁပ်ႉမိုဝ်းၽႂ် ၶွၼ်ႇၵႅၼ်ႇလႄႈတၢင်းၶူဝ်းလၢတ်ႈ ၶဝ်တေတင်ႈဝႆႉသွင်တီႈၼႃႇ။ ၶူဝ်းလၢတ်ႈၼႆႉ ႁပ်ႉမိုဝ်းၶမဵၼ်ၼႃႇ။ ၶွၼ်ႇၵႅၼ်ႇၼႆႉ သင်ၸိူဝ်ႉဝႃႈ မီးဝႅတ်ႉၼၢမ်းၵေႃႈလီ လၢဝ်းၵေႃႈလီ မႃးတၢင်းၼၼ်ႉၼႆႉ ၶဝ်ၵေႃႈတေမၢင်ႇတၢင်းပုၼ်ႉၼႃႇ။ ဢၼ်ၼႆႉပဵၼ်လၢႆးလဵၼ်ႈ လၢႆးဝၢင်းသိုၵ်းပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈႁႅင်းသိုၵ်းပိူၼ်ႈၼႆႉ ႁူဝ်သႅၼ်မၼ်းၼႃႇ ႁူဝ်မိုၼ်ႇႁူဝ်သႅၼ်မၼ်းၼႃႇ ဝၢင်းၸွမ်းၼႆႉ။ ယွၼ်ႉဝႃႈ ဢမ်ႇၶႂ်ႈၵူၼ်းပိူၼ်ႈမႃးယူႇတၢင်းၼႂ်းႁဝ်း ၸင်ႇၵွႆႈၵိူတ်ႇပၢင်တိုၵ်းဢႃႈ။ ပေႃးၵူၼ်းမႃးယူႇတၢင်းၼႂ်းႁဝ်း ၵိူတ်ႇပၢင်တိုၵ်းမိူဝ်ႈလႂ် ႁဝ်းၵွႆမိူဝ်ႈၼၼ်ႉၼႃႇ ၼႃႇ။ ၵိူတ်ႇတိုၵ်းမိူဝ်ႈလႂ် ၵွႆမိူဝ်ႈၼၼ်ႉ။ ယွၼ်ႉဝႃႈ တူၺ်းၶႃႈလႄႈ မိူဝ်ႈမၢၼ်ႈမႃးမိူင်းတႆးၼႆႉ မၢၼ်ႈၼႆႉ မၼ်းဢမ်ႇၸႂ်ႈၵႂႃႇယူႇဝၢၼ်ႈၼွၵ်ႈၶႃႈလူး၊ မႃးယူႇၼႂ်းဝဵင်း ယိုတ်းၼႂ်းဝဵင်းမူတ်းၵွၼ်ႇ။ ပေႃးယိုတ်းလႆႈၼႂ်းဝဵင်းမူတ်းမူတ်းယဝ်ႉၼႆ ၵူၼ်းဝၢၼ်ႈၼွၵ်ႈၼၼ်ႉ မၼ်းဢမ်ႇမီးပိင်ႇၺႃႇၶႃႈလူး မိူဝ်ႈပၢၼ်ၼၼ်ႉ။ မေႃလိၵ်ႈမေႃလၢႆးသင်ၶႃႈလူး၊ လိၵ်ႈတႆးပႆႇႁူႉၵွၼ်ႇၼႃႇ မၢင်ၵေႃႉၼႃႇ၊ ၵမ်ႈၼမ်ၵွၼ်ႇၼႃႇ ဢမ်ႇၸႂ်ႈမၢင်ၵေႃႉ ၵမ်ႈၼမ်ၵွၼ်ႇၼႃႇ။ ၵမ်းၼႆႉ ပေႃးဝႃႈပိူၼ်ႈဢဝ်ၵွင်ႈၵၢင်ႇမႃးၼႆ ဢမ်ႇၸႂ်ႈတေႃႇသူႈပိူၼ်ႈသေယဝ်ႉၶႃႈ မိူဝ်ႈၼၼ်ႉ။ ပိူၼ်ႈမႃးယိုတ်းပႅတ်ႈ ၵူၼ်းမီးပိင်ႇၺႃႇမူတ်းယဝ်ႉ၊ မႃးယိုတ်းဝဵင်းလၢႆမၢၼ်ႈၼႃႇ ယိုတ်းဝဵင်းၵၼ်တင်းလႆႈမူတ်းယဝ်ႉၼႆ ၸင်ႇၵွႆႈၸူႉႁႅင်းသိုၵ်းၶဝ်ၼႂ်းဝဵင်း။ ၵမ်းၼႆႉ တႆးဝႃႈႁိုဝ် ပေႃးတေမိူဝ်းတိုၵ်းၼႂ်းဝဵင်း ၵူၼ်းမိူင်းတုၵ်ႉၶ မိူဝ်းတိုၵ်း ဢမ်ႇၸၢင်ႈတိုၵ်းၼႃႇ၊ မိူဝ်းတိုၵ်းၼႂ်းဝဵင်း မၢၼ်ႈတေႁၢႆပႅတ်ႈၵူၼ်းၼႂ်းဝဵင်းႁဝ်းၼႃႇ၊ ဢမ်ႇၸၢင်ႈတိုၵ်း ဢမ်ႇၸၢင်ႈတိုၵ်း။ ၵမ်းလိုၼ်းမႃးၼႆႉ မၢၼ်ႈၼႆႉ မႃးယိုတ်းဢဝ်ဝဵင်းႁဝ်းသေ မႃးတင်ႈႁူင်းႁဵၼ်းၼႆႉ ဢၼ်ယူႇၼႂ်းဝဵင်းၼႆႉ လႆႈသွၼ်လိၵ်ႈမူတ်းဢႃႈ။ ဢၼ်ယူႇဝၢၼ်ႈၼွၵ်ႈတႄႉ လိၵ်ႈ တေႃႇတေႃႇ မေႃလိၵ်ႈတႆးၼႆႉ ၵၢင်ၶမ်ႈၵၢင်ၶိုၼ်းမႃးၵေႃႈ သူင်ႇသင်ႇၶႃႇရႁၢၼ်းၸဝ်ႈႁွႆႈ မိူဝ်းသွၼ်ၼႆႉ သပီႇတိယေႃးၼႆႉ ဢေႃးၵႃႇသ ဝူၼ်ႉတမ်ႇၼႆႉ ၼေႃႈ။ ဢဝ်ၸိူင်ႉၼၼ်ၼႆႉ ပွႆႇပၼ်ၵႂႃႇ ဝၢၼ်ႈၼွၵ်ႈၼႃးပၢင်ႇႁဝ်း မၢင်မိူဝ်းသွၼ်လိၵ်ႈတႆးၼႆႉ ဢႃႇ ဢီႇ ဢူႇ ဢေႇ ဢူဝ်ႇ ဢမ်ႇဢႃႇႁႄႉ သႂ်ႇပၼ်လိၵ်ႈၸိူင်ႉၼၼ်ႁႄႉ။ လႄႈၵေႃႈ မႃးပိင်ႇၺႃႇႁဝ်းၼႆႉ တႃႇတေၶူၼ်ႉၶႂႃႉ မေႃလိၵ်ႈတႆးၵေႃႈ တႃႇတေႁႃပပ်ႉပိုၼ်းမႃးဢၢပ်ႇ တႃႇမႃးဢၢၼ်ႇ တႃႇတေႁႃပပ်ႉ ၵၢၼ်ဝၢၼ်ႈၵၢၼ်မိူင်းမႃးဢၢၼ်ႇၼၼ်ႉလႄႈ လပ်းသိင်ႇၽိုတ်ႉဢႃႈ မၼ်းမီးၼႃႇ။ တင်ႈတႄႇႁဝ်းတေႃႇႁဝ်းၶႃႈ ပေႃးၵေႃႉယႂ်ႇ ဢႃႇယု 14 15 ၵေႃႈ ပိုၼ်းတႆးၼႆႉ ပေႃးဢမ်ႇပႆႇၵႂႃႇမိူင်းမၢၼ်ႈ ႁဝ်းဢမ်ႇပႆႇႁၼ်ထႅင်ႈၵၼ်ၼႃႇ။ ယူႇၼႂ်း ပေႃးဝႃႈယူႇၸွမ်းၵၼ်ၸွမ်းၵျွင်း ပေႃးတေၵႂႃႇမႃးဢၢၼ်ႇဝႃႈ လိၵ်ႈၽြႃးပဵၼ်ၸဝ်ႈ သူၵႂႃႇမႃးဢၢၼ်ႇသင် တူၵ်းငရၢႆးလူၼ်ႉၸိူင်ႉၼႆ လိၵ်ႈထွတ်ႈလိၵ်ႈမႅတ်ႈ သူမႃးလဵၼ်ႈၼႆသင် ႁဝ်းတေၶႂ်ႈဢၢၼ်ႇၼႃႇ ပိူၼ်ႈပၼ်ဢၢၼ်ႇ။ ပေႃးၵႂႃႇတူၺ်းတႂ်ႈၶဵင်ႇၽြႃးၼႆႉ ပဵၼ်ပပ်ႉပိုၼ်းၶွင်ႁဝ်းၼႃႇ ပဵၼ်ပပ်ႉပိုၼ်းၼႃႇ ယဵတ်ႈသႂ်ႇတႂ်ႈၶဵင်ႇၽြႃး တႂ်ႈၵူၼ်ႈၽြႃးၼႆႉ ဢၼ်ၼၼ်ႉၵေႃႈ သႂ်ႇတိုၵ်းၶတ်းသေႃးထႅင်ႈၼႆ ပပ်ႉပိုၼ်းၼႃႇ ပပ်ႉဢၼ်ၼၼ်ႉၼႆႉ ပပ်ႉလင်ႇၵႃႇၼၼ်ႉဢၼ်ၼၼ်ႉၼႆႉ တဵမ်မူတ်းဢႃႈ။ ၵမ်းလိုၼ်းမႃး ၵူၼ်းတႅမ်ႈၵူၼ်းၵဵမ်းတၢႆပႅတ်ႈလႄႈ ဝႃႈၵူၼ်းတႅမ်ႈၵူၼ်းၵဵမ်းတၢႆပႅတ်ႈယဝ်ႉၼႆ ၵမ်းၼႆႉႁဵတ်းႁိုဝ်လႃႇ ၵမ်းၼႆႉတႆးႁဝ်း ၸဝ်ႈပႃးၼႆႉ ပဵၼ်ၸဝ်ႈၶွင်မၼ်း မၼ်းၸဝ်ႈတႅမ်ႈဝႆႉ မၼ်းၸဝ်ႈႁဵတ်းဝႆႉ ဢဝ်ၵႂႃႇၽဝ်ပႅတ်ႈႁႄႉၼႆ ၽဝ်ၸွမ်းမၼ်းၸဝ်ႈႁႄႉဝႃႈၵမ်းၼၼ်ႉ။ ဢဝ်လိၵ်ႈဢဝ်ၼၼ်ႉ ဢဝ်ဝႃႈလိၵ်ႈသင်လိၵ်ႈသိင်ႇ ႁူဝ်သုတ်ႉတဝူၵ်ႉၵႅင်းဝႃႈ ယၢင်ႇႁူဝ်လေႃးၵၽေႇဝူတ်ႉဝႃႈ ပဵၼ်ပပ်ႉ ပဵၼ်ပပ်ႉ ဢၼ်ၼၼ်ႉ ၵုသူဝ်ႇလၢႆလၢႆၼႃႇ ႁဵတ်းဝႆႉ မၼ်းၸဝ်ႈဝႆႉ ၵဵပ်းဝႆႉ ႁွမ်ဝႆႉ သိမ်းဝႆႉၼႆၼႆ ပပ်ႉလင်ႇၵႃႇ မၼ်းၸဝ်ႈတႅမ်ႈဝႆႉ ပပ်ႉလိၵ်ႈလူင် မၼ်းၸဝ်ႈတႅမ်ႈဝႆႉၼႆ ဢမ်ႇၸႂ်ႈဝႃႈ တေမႃးသႂ်ႇတိုၵ်းၶတ်းသေႃး ပႂ်ႉၼႄပၼ်လုၵ်ႈဢွၼ်ႇႁဝ်း မႃးႁႂ်ႈလုၵ်ႈဢွၼ်ႇႁဝ်း ၽိုၵ်းဢၢၼ်ႇၽိုၵ်းၶေႃး ဢမ်ႇၸႂ်ႈၼႃႇ။ ဢဝ်ဝႆႉသုင်သုင် လုၵ်ႈဢွၼ်ႇႁဝ်းၼႆႉ လႆႈႁႅၼ်ၶေႃးတူၺ်းဢဝ် လႆႈႁႅၼ်ၵၢင်ႉတူၺ်းဢဝ်။ တႃႇၽၵ်းတူၼႆႉ မၼ်းပိုတ်ႇဝႆႉၼႂ်းပွၵ်ႉ သေႃးၽၵ်းတူၼႆႉၼႃႇ သေႃးပီႇတူဝ်ၼႆႉ မၼ်းပိုတ်ႇဝႆႉၼႂ်းပွၵ်ႉ။ ၵမ်းပေႃးမႅင်းသၢပ်ႇလေးဝႃႈ ပူၵ်ႇၵိၼ်ဝႃႈၼၼ်လႄႈ ဢဝ်ၵႂႃႇၽဝ်ၾႆးဢဝ်ၵေႃႈမၼ်းၼႃႇ။ မၼ်းပဵၼ်ၸဝ်ႈၶွင်ဢၼ်ၼႆႉ ပဵၼ်ၸဝ်ႈၶွင်မၼ်း မၼ်းၸဝ်ႈပဵၼ်ၵူၼ်းတႅမ်ႈ မၼ်းၸဝ်ႈပဵၼ်ၵူၼ်းၵဵပ်းဝႆႉ ဢၼ်ၼႆႉၶူဝ်းမၼ်းၸဝ်ႈၼႆႉ ပၼ်ၵႂႃႇသဵင်ႈသဵင်ႈလႃႈၼႆ မီးသင်ဢဝ်ၵေႃႈမၼ်းလႄႈၼႃႇ ပၼ်ၵႂႃႇသဵင်ႈသဵင်ႈဢဝ်။ ယွၼ်ႉပိူဝ်ႈၸိူင်ႉၼႆ ၾႆးၽဝ်ပႅတ်ႈလႄႈ လုၵ်ႈဢွၼ်ႇႁဝ်းၶႃႈၼၼ်ႉလႄႈ မၼ်းႁူႉပိုၼ်းသင်ၼႃႇ ႁူႉလိၵ်ႈႁူႉလၢႆး တေႃႈလႆႈမေႃတႅမ်ႈလိၵ်ႈၶဵဝ်သူင်ႇမၼ်းၵၼ်ယဝ်ႉ။ ဢၼ်ၼႆႉ တႆးႁဝ်းၶႃႈသုမ်းမႃးၼႃႇ။ ၵူၼ်းမီးပိင်ႇၺႃႇၼႆႉ ၵျွၵ်ႉယူႇၼႂ်းဝဵင်းမူတ်းၶႃႈလူး။ မၢၼ်ႈမႃးၼႆႉ ဢမ်ႇလႆႈသုၵ်ႉသၵ်ႉ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇလႆႈသုၵ်ႉသၵ်ႉၶွင်မၢၼ်ႈမႃး မၢၼ်ႈၼႆႉ မႃးတင်ႈဝႆႉယေးသၶၢၼ်းၼႆႉ မႃးတင်ႈဝႆႉတပ်ႉႁူဝ်တႃႁၢင်တၢင်းၼႆႉ တၢင်းၶဝ်ႈဝဵင်းဢွၵ်ႇဝဵင်းၼႆႉ ပေႃးမေႃၵႂၢမ်းမၢၼ်ႈၵေႃႈ သွင်ႇလႆႈလဵဝ်ၼႃႇ တွပ်ႇႁူဝ်သွင်ႇလႆႈလဵဝ်။ ပေႃးဝႃႈ ဝၢၼ်ႈၼွၵ်ႈၶဝ်ႈဝဵင်းလႄႈ မၢင်ပွၵ်ႈၵေႃႈ ၺႃးၽႃႇမိုဝ်း မၢင်ပွၵ်ႈၵေႃႈ ၺႃးငူးၵွင်ႈၼၼ်ႉၼႃႇ ဝၢၼ်ႈၼွၵ်ႈၶဝ်ႈဝဵင်းၶႃႈၼႃႇ။ ပေႃးၵူၼ်းၼႂ်းဝဵင်းၼႆႉ ဢမ်ႇပဵင်းၼႃႇ လၢတ်ႈယူႇဝၢၼ်ႈလႂ် ယူႇပွၵ်ႉလႂ် လၢတ်ႈလႆႈမူတ်းဢႃႈၼႃႇ ၵႂၢမ်းမၢၼ်ႈၼၼ်ႉ လႅဝ်လႅဝ်ၶႃႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈတႆးႁဝ်းၶႃႈ သုမ်းမႃးတႄႉတႄႉၶႃႈၼႃႇ။ ၵမ်းၶႃႈ ယွၼ်းပွၵ်ႉဝႆႉ ဢၢႆႈမီးႁူမီးတႃၼႆႉ ၵမ်းၶႃႈၼႃႇ။ ဢေႃႈၶႃႈ ပွၵ်ႉဝႆႉ မီးႁူမီးတႃၼႆႉၼႃႇ ၼႃႈတႃၸဝ်ႈၵဝ်ႇ ယင်းဢမ်ႇႁတ်းသႂ်ႇဝႃႈ တေမႃးဝူၼ်ႉတႃႇလၢတ်ႈၵၢၼ်ဝၢၼ်ႈၵၢၼ်မိူင်းထႅင်ႈၼႆ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆ ဢႃႇၸၢၼ်ႇၶႃႈ ၶေႃႈၶူႈ ယၢင်ႇၼႆႉ ဢၼ်ၼၼ်ႉ ဝႆႉသေၵွၼ်ႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလႆႈ တၢင်းဝႃႈ ဢၼ်တႆးလဵၼ်ႈၵၢၼ်မိူင်းၼႆႉၼႃႇ ဢၼ်တႆးႁဵတ်းၵၢၼ်မိူင်းၵၢၼ်သိုၵ်းၼႆႉၼႃႇ တူၺ်းၶႃႈလႄႈ ပႃႇတီႇႁဝ်းၵေႃႈ ယူႇဝႆႉၼႂ်းၵမ်မိုဝ်းပိူၼ်ႈၵူၺ်းလူး ၼႃႇ။ တႆးႁဝ်းသမ်ႉဝႃႈ ပိူၼ်ႈၵေႃႈယူႇၼွၵ်ႈမိူင်း ယႃႇပေလၢတ်ႈၵၢၼ်ဝၢၼ်ႈၵၢၼ်မိူင်း ၵဵဝ်ႇၶွင်ႈ ပေႃးသူႁၵ်ႉၸိူဝ်ႉၶိူဝ်း သူဢမ်ႇပၢႆႈပႅတ်ႈဝၢၼ်ႈပႅတ်ႈမိူင်းႁဝ်းလူး။ ပေႃးယူႇၼႂ်းမိူင်းၵေႃႈ ၸွင်ႇမၼ်းၸၢင်ႈတူင်ႉႁိုဝ်လႃႇ။ ပႃႇတီႇႁဝ်းတူၺ်းၶႃႈလႄႈ မိူဝ်ႈလဵဝ် ပိူၼ်ႈမၢင်ႇမိူင်းတႆးပွတ်းႁွင်ႇၼႆႉ ပႃႇတီႇၵေႃႈလႆႈႁတ်းမႃးလၢတ်ႈၵႂၢမ်းၶႃႈ။ ဝၢၼ်ႈၼႆႉ တုၵ်ႉၶၼႃႇဝႃႈၼႆၵေႃႈ ၸူဝ်းၵူၼ်းဝၢၼ်ႈၵူၼ်းသူၼ်ၼႆႉ ၸွႆႈၶဝ်ႈၸွႆႈၼမ်ႉၵၼ်ၼႆႉ ပေႃးၸုမ်းလႂ်မႃးၵေႃႈ ယူႇၵႂႃႇၵူၺ်းၼႃႇ။ ပေႃးၸုမ်းၼၼ်ႉမိူဝ်းၵႂႃႇ ၸုမ်းၼႆႉမႃးပုတ်ႈၵေႃႈ ၶိုၼ်းသိုပ်ႇယူႇၵႂႃႇၵူၺ်း။ ပႃႇတီႇႁဝ်းၵေႃႈ ယူႇဝႆႉၼႂ်းၵမ်မိုဝ်းပိူၼ်ႈၼႃႇ မိူၼ်ၵႆႇဢွၼ်ႇ ယူႇဝႆႉၼႂ်းၵမ်မိုဝ်းပိူၼ်ႈ။ တႄႉတႄႉမႃးတႄႉ မၼ်းလူဝ်ႇတေႃႇသူႈ လူဝ်ႇၶတ်းၸႂ် တိုၵ်းသူၼ်းလၢတ်ႈပၼ်ၵူၼ်းမိူင်းႁဝ်းၼႃႇ ၶဝ်မီးပိင်ႇၺႃႇ မီးၼမ်ႉၵတ်ႉ လႆႈႁဵၼ်းလႆႈသွၼ်မႃးၶႃႈၼႃႇ။ ၵူၺ်းၵႃႈ ဢမ်ႇႁဵတ်းသင် ၵူၺ်းဝႃႈၼႆ ယူႇၼႂ်းမိူင်းတႆး ၸုမ်းလႂ်မႃးၵေႃႈ ပေႃးပိူၼ်ႈ မိူၼ်ၸိူင်ႉဝႃႈ ဝၼ်းၵေႃႇတင်ႈတပ်ႉသိုၵ်းဝႃႈ ဝၼ်းပီမႂ်ႇဝႃႈ ဝၼ်းၸိူဝ်ႉၸၢတ်ႈႁဝ်းဝႃႈ တပ်ႉသိုၵ်းၸိူဝ်းၼၼ်ႉၵေႃႈ ၽိတ်ႈမွၵ်ႇၶဝ်မႃး ၵၢဝ်ႇၼႃႈဢဝ်တႃႁႂ်ႈ ၵူၼ်းလူင်ၵေႃႉၼႆႉ ၵူၼ်းလူင်ၵေႃႉၼၼ်ႉၼႃႇ ၽိတ်ႈမွၵ်ႇမႃး တႅမ်ႈသႂ်ႇၼႂ်းမၢင်ႇၸေႇၼႆႉၵေႃႈ ႁေႃးတၼ်းတႃၼႆႉၵေႃႈ ၵမ်းၶိုၼ်းလူင်းၵၼ်တင်းၼႆႉ ၽႂ်မႃးထွမ်ႇၼႆႉ ပိူၼ်ႈထွမ်ႇဢဝ် ၵူၺ်းၵႃႈပိူၼ်ႈဢဝ် ပိူၼ်ႈဢဝ်ၵႂႃႇႁဵတ်းၸွမ်း ယွၼ်ႉပိူဝ်ႈမၼ်းမီးဢႃႇၼႃႇပဝႃႇၶႃႈၼႃႇ။ တွင်းဝႃႈ ပိူဝ်ႈၵႂႃႇၼွၵ်ႈမိူင်းသေ ႁဵတ်းၵၢၼ်ဝၢၼ်ႈၵၢၼ်မိူင်း တူင်ႉၼိုင်သမ်ႉဝႃႈ ပိူဝ်ႈၶဝ်ၵႄႈၶၢမ်ႈပၢႆႈၵႂႃႇမိူင်းပိူၼ်ႈလူး ၶဝ်ယူႇမိူင်းႁဝ်းၼႃႇ ယူႇမိူင်းႁဝ်းၵေႃႈ ၸုမ်းလႂ်မႃးၵေႃႈ ယူႇဝႆႉၼႂ်းၵမ်မိုဝ်းၸုမ်းၼၼ်ႉႁႃႉ ၵမ်းၼၼ်ႉၼႃႇ။ ၵမ်းလိုၼ်းမႃးၼႆႉ ပေႃးႁၵ်ႉသႃလႆႈႁိူၼ်းၸဝ်ႈၵဝ်ႇၵေႃႈ ၵႄႈၼႃႇယဝ်ႉဝႃႈၼႃႇ။ ၸင်ႇဝႃႈ ပႃႇတီႇၵေႃႈ ဢမ်ႇၸၢင်ႈတူင်ႉၼိုင် တပ်ႉသိုၵ်းၶဝ်ၵေႃႈ ဢမ်ႇၸၢင်ႈတူင်ႉၼိုင် ပေႃးမၢင်ႇပုပ်ႉၼႆ ပိူၼ်ႈၵေႃႈမၢင်ႇဝႅတ်ႉ ဝၢၼ်ႈႁဝ်းဝဵင်းႁဝ်း တၢင်းလီ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ။ တွင်းလႆႈဝႃႈ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ SSPP ဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼႆႉ မၼ်းလူဝ်ႇမီးဢွၵ်းဢေႃ တွၼ်ႈတႃႇတေယိုတ်းသိမ်းဢဝ်လႅၼ်လိၼ်တီႈလႂ်တီႈၼိုင်ႈ ၼႂ်းမိူင်းတႆးပွတ်းႁွင်ႇၼႆႉၼႃႇ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၼႆႉ မၼ်းလႆႈလဝ်ႉၵၢႆး၊ TNLA တဢၢင်းၼႆႉ လႆႈၼမ်ႉၶမ်း ၼေႃႈ၊ ၵူဝ်းၵၢင်ႉၼႆႉ လႆႈပႃးၶျိၼ်းသူၺ်ႇႁေႃႇထႅင်ႈၼႃႇ ၵူဝ်းၵၢင်ႉတႄႉ။ ၵမ်းၼႆႉ ဝႃႉၶဝ်လႆႈပၢင်သၢင်းၼႃႇ၊ မိူင်းလႃးၵေႃႈ လႆႈတင်းမိူင်းလႃးၼၼ်ႉၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၼႆႉ တႄႉတႄႉၼႆႉ မၼ်းလူဝ်ႇသိမ်းမိူဝ်ႈၼႆႉ တီႈမူႇၸေႊၼႆႉ ပေႃးမႃးႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ ပေႃးမၼ်းသိမ်းလႆႈတီႈမူႇၸေႊၼႆႉ ၵေႃႇတင်ႈလႆႈတပ်ႉသိုၵ်းတီႈမူႇၸေႊၼႆႉ ၶႂ်ႈႁဵတ်းၵၢၼ်ၸွႆႈၶႄႇၵေႃႈ ၸွႆႈၵၼ်လႃႈ။ ၵူၺ်းၵႃႈဝႃႈ တီႈသုတ်းမၼ်းၵေႃႈ တပ်ႉသိုၵ်းတႆးယင်းၸပ်းလႅၼ်လိၼ်လႆႈ။ ဝၼ်းမိူဝ်ႈၼႆႉ ယူႇၼႂ်းၵၢင်မိူင်းတႆးၼႆႉ ၸၢမ်းသေပိူၼ်ႈမႃးမၢင်ႇမၼ်းလႆႈၶႃႈလူး။ မၼ်းတႃႇတူဝ်မၼ်းလႆႈလွတ်ႈၶႃႈ။ ယွၼ်ႉပိူဝ်ႈမၼ်းဢဝ်ၵူၼ်းမိူင်းၼႆႉ ၵႂႃႇႁႄႉပၼ်မၼ်းမူတ်းဢႃႈ။ ဢဝ်ၵူၼ်းမိူင်းၼႆႉ ၵႂႃႇႁဵတ်းသိုၵ်း သႂ်ႇသိုၵ်းၶူဝ်းသိုၵ်းဢႃႈ။ မေႃတိုၵ်းတူဝ်တေႃႇတၢၼ်ႇတၢၼ်ႇၼႆႉ ၸႂ်ႉၶဝ်ႈပၢင်တိုၵ်းလႆႈၶႃႈလႄႈ လႆႈတွၼ်ႈတႃႇတူဝ်မၼ်းလႄႈ။ ၵူၺ်းၵႃႈ ၵူၼ်းမိူင်းတႄႉ မၼ်းတိုၼ်းၵႅတ်ႇၶႄပၼ်လႆႈသေဝၢၼ်ႈ သင်သေဝႃႈ ၵိူတ်ႇပဵၼ်ပၢင်တိုၵ်းၵၼ် ၶိူဝ်းၼိုင်ႈလႄႈၶိူဝ်းၼိုင်ႈ မၢင်ႇၵၼ်မႃးၼႆႉ ၵွႆမူတ်းဢႃႈ။ ဢၼ်လႂ် SSPP ႁဵတ်းၼႆႉၼႃႇ ၶိူဝ်းႁဝ်းၵွႆမူတ်းဢႃႈ။ တူၺ်းၶႃႈလႄႈ ၸိုဝ်ႈၼၼ်ႉၼႃႇ မိူဝ်းယိုတ်းဝဵင်းမိူင်းယႆ ယိုတ်းဝဵင်းမိူင်းယႆၼႆႉ ပိူၼ်ႈပေႃးႁွပ်ႈမူတ်းဢႃႈ။ ဝဵင်းမိူင်းယႆ သိုၵ်းၵူဝ်းၵၢင်ႉၵေႃႈမီး၊ သိုၵ်းဝႃႉၵေႃႈမီး၊ သိုၵ်းမၢၼ်ႈၵေႃႈမီး။ သင်ဝႃႈ TNLA ၶႂ်ႈမိူဝ်းၵေႃႈ TNLA ၵေႃႈယင်းမီးထႅင်ႈၵၼ်ၼႃႇ။ တူၺ်းၶႃႈလႄႈ မိူဝ်းယိုတ်းဝႆႉဝဵင်း ပိူၼ်ႈတိုၵ်းၼႆႉ TNLA ၶဝ်ၼႆႉ ယိုတ်းလႆႈ 12 ၸႄႈဝဵင်း၊ ယိုတ်းလႆႈ 12 ၸႄႈဝဵင်းၼႆႉ တိုၼ်းပၼ်ၵိုတ်းသိုၵ်းမၢၼ်ႈဢႃႈ ဢၼ်ၶဝ်တိုၵ်းလႆႈမႃးၼႃႇ။ SSPP ယိုတ်းလႆႈဝဵင်းမိူင်းယႆဝႃႈ မၢၼ်ႈၼႃႇ မႃးၸူးဢဵၼ်ႁႅင်းထႅင်ႈၼႆ ၵူဝ်းၵၢင်ႉမႃးယူႇဝႆႉထႅင်ႈၼႆ ၵူဝ်းၵၢင်ႉမႃးယူႇဝႆႉတီႈႁူဝ်ယႃႉၶႃႈၼႃႇ။ ယူႇလႂ်ၵေႃႈ မႃးယူႇဝႆႉထႅင်ႈၼႆ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼႆႉ တွၼ်ႈၼင်ႇပႆႇၺႃးပၢင်တိုၵ်းၶႃႈၼႆႉ သင်ၺႃးပၢင်တိုၵ်းၼႆႉ မၼ်းတေၵႂႃႇၵႅတ်ႇၶႄပၼ်သင် ပီႈၼွင်ႉဝဵင်းမိူင်းယႆၶဝ်လႆႈၶႃႈ။ လိူဝ်သေဝႃႈ ႁဝ်းယူႇတၢင်းႁွင်ႇလွႆၼႆႉ ႁဝ်းယူႇတူၵ်းလွႆ ႁဝ်းယူႇၼႂ်းၸိၵ်းလွႆ ပီႈၼွင်ႉဝဵင်းမိူင်းယႆၶဝ် မႃးၸွႆႈၶဝ်ႈၸွႆႈၼမ်ႉလႄႈ ဢဝ်ၶဝ်ႈၼမ်ႉမႃးၼိုင်ႈမႃးပၼ်ႁဝ်းလႄႈ မႃၶဝ်ႈသူၼမ်ၼမ်လႄႈ ဢဝ်ဝူဝ်းၵႂၢႆးသူႁႅမ်မႃးပၼ်ႁဝ်းၵိၼ်လႄႈ ဢၼ်ၼႆႉၵေႃႈ ၶဝ်တေၸီႉသင်ႇမႃးလႆႈၼႃႇ။ ပိူၼ်ႈမႃးမၢင်ႇႁဝ်းယဝ်ႉ တပ်ႉသိုၵ်းႁဝ်းၼႆႉ ဢမ်ႇၵႅတ်ႇၶႄၼႃႇ ဢမ်ႇၸၢင်ႈႁဵတ်းၵႅတ်ႇၶႄ ယွၼ်ႉပိူဝ်ႈသင် ပိူၼ်ႈမႃးတိုၵ်းဢဝ်ပၢႆထၢၼ်ႇတၢင်းဢဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ လွၵ်းလၢႆးၵၢၼ်တေႃႇသူႈတပ်ႉသိုၵ်းတႆးၼႆႉ ပေႃးတႆးဢမ်ႇဝူၼ်ႉလိုၵ်ႉလိုၵ်ႉ ဢမ်ႇဝူၼ်ႉလီလီ ဢမ်ႇလဵပ်ႈႁဵၼ်းတူၺ်းလၢႆပႃႈလၢႆၽၢႆႇလႆႈ တေဝူၼ်ႉဝႃႈ တႆးႁဝ်းၼႆႉ ႁဝ်းၸႂ်ၵႂၢင်ႈၼႃႇ၊ တႆးႁဝ်းၼႆႉ ႁဝ်းၸႂ်ၵႂၢင်ႈ ဢမ်ႇၶႂ်ႈမီးဝႃႇတၶိူဝ်းယႂ်ႇ ဢမ်ႇၶႂ်ႈၸႅၵ်ႇၽႄပိူၼ်ႈ။ ၵူၺ်းၵႃႈ ဢမ်ႇၶႂ်ႈၸႅၵ်ႇၽႄပိူၼ်ႈဢၼ်ၼၼ်ႉၼၼ်ႉ မၼ်းၸိုဝ်ႈယူႇတီႈႁဝ်းတေလႆႈတႅပ်းတတ်း။ ဢမ်ႇၶႂ်ႈၸႅၵ်ႇၽႄပိူၼ်ႈဢၼ်ဝႃႈၼၼ်ႉ မၼ်းယူႇတီႈပိူၼ်ႈဝႃႈ ၸွင်ႇပိူၼ်ႈၸႅၵ်ႇၽႄႁဝ်း။ ပေႃးပိူၼ်ႈၸႅၵ်ႇၽႄႁဝ်းၼႆ ႁဝ်းမီးပုၼ်ႈၽွၼ်းတႃႇတေၵႅတ်ႇၶႄ ၼင်ႇႁိုဝ်မၼ်းတေဢမ်ႇၸႅၵ်ႇၽႄလႆႈၼႃႇ ႁဝ်းတေလႆႈႁိုဝ်ၼႆ ႁဝ်းတေလႆႈမီးဢဵၼ်ႁႅင်းၵႅၼ်ႇၶႅင် တေလႆႈမီးလွင်ႈယႂ်ႇတီႈသုတ်းၼႂ်းႁႅင်းၽွမ်ႉႁူမ်ႈၼႃႇ။ ၵူၺ်းၵႃႈ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ တႆးယွၼ်းလွင်ႈၽွမ်ႉႁူမ်ႈ တပ်ႉသိုၵ်းတႆးလႆႈ ၶွင်သိုၵ်းဝၢၼ်ႈႁႆးၼႆႉ မၼ်းပဵၼ်ၵူၼ်းၶဝ်ႈတူဝ်ႈၼႆႉ တႆးႁဝ်းၵေႃႈယဝ်ႉ ဢဝ်မႃးၶႆႈၼႄၵၼ်ၼႆ တူဝ်ၼႆႉ မၼ်းလုၵ်ႉတီႈလႂ်မႃး လုၵ်ႉၶႄႇမႃး ဝူၼ်ႉတႃဝူၼ်ႉမႃး ၼႆ ၵေႃႈမႃးတႅၵ်ႇၵၼ်ၵေႃႈ ဢဝ်ဝႃႈ တူဝ်ၼႆႉၵေႃႈ မႃးၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃႈႁပ်ႉတွၼ်ႈၽြႃးပဵၼ်ၸဝ်ႈ ၼႆ ပိုၼ်းတေႁၢင်ႈလီၼမ်ၸႂ်ၶႃႈၼႆ။ ပေႃးမႃးပိုၼ်းဝၢၼ်ႈႁႆးၵေႃႈ ၸဝ်ႈမီးၼၢင်းႁိူၼ်းၶမ်းၵေႃႇတင်ႈပၼ်မႃး ပဵၼ်ၸုမ်းလုၵ်ႉၽိုၼ်ႉ 60 ပၢႆ 1 ပီ ႁၢင်ႈလီၼႃႇၶႃႈၼႆ ဢမ်ႇၸႂ်ႈပိုၼ်းမၼ်း ယူႇမႃးလႆႈပီယၢဝ်းၶၢဝ်းႁိုင် 60 ပၢႆ 1 ပီၼႆ လႆႈဝႃႈၵႄႈၶႅၼ်ႇလႆႈတဵမ်ၸႂ်ၶႃႈၼႆ ပေႃးမႃးတူၺ်းပိုၼ်း ၵူၺ်းၵႃႈ ပေႃးမႃးတူၺ်းဝၢၼ်ႈမိူင်းႁဝ်းၼႆ ပေႃးယွၵ်းယွႆးဢႃႈၼႃႇ သင်ပဵၼ်ၽႅၼ်ႇယွၵ်းၵေႃႈ မၼ်းမီးလီဢႃႈ မၼ်းယွၵ်းလီၼႃႇဝႃႈၼႃႇ။ ဢၼ်ဝႃႈၶူဝ်းလၢႆးတေၵႄႈၼႃႇၼေႃႈၼႆ ၶူဝ်းလၢႆးတေဢမ်ႇၵႄႈၵေႃႈ သင်ၸိူဝ်ႉဝႃႈ ဢၢႆႈဝၢၼ်ႈႁႆး ဢမ်ႇၸွမ်းယႃႉၸွမ်းၵဝ်းလႆႈ ယုမ်ႇယမ်ဝႃႈ တေၶႅမ်ႉလိူဝ်ၼႆႉတႄႉတႄႉၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းယူႇတၢင်းမိူင်းၵိုင် ယူႇလၢႆးၶႃႈ ယူႇၵေးသီးၼႆႉ ႁဝ်းၵႂႃႇၶမ်ႈလႆႈၼွၼ်းၼၼ်ႉၼႃႇ ၶႂ်ႈၵႂႃႇၼွၼ်းတီႈလႂ်ၵေႃႈလႆႈ ၶႂ်ႈၵႂႃႇလိုဝ်ႈတီႈလႂ်ၵေႃႈလႆႈ ၵႂႃႇတႂ်ႈမူတႂ်ႈၽၢၼ်းတႂ်ႈၵႆႇၼႃႇ ယူႇၼႂ်းထိူၼ်ႇၼႂ်းပႃႇ ၼွၼ်းၼိူဝ်ၶဵင်ႇလၢင်း မႃးမီးၽႂ်ဝႃႈသင် ဝၼ်းမိူဝ်ႈၼႆႉ ၵႂႃႇယူႇတူၺ်းလႄႈ ပေႃးၶႂ်ႈႁူႉၵေႃႈ ႁဝ်းဢမ်ႇလႆႈဝႃႈပွၵ်ႈ ၶူဝ်းလၢႆးၼႆႉ ၵႄႈၼမ်ဝႆႉပွၵ်ႈ ၵူၺ်းၵႃႈ မၼ်းၵႄႈၵေႃႈ မၼ်းငႅမ်ႉ မိူၼ်ၸိူင်ႉဢၼ်ဝၢၼ်ႈႁႆးႁဵတ်းယူႇၵူႈဝၼ်းၼႆႉၼႃႇ ၶႂ်ႈပၼ်ၶႂ်ႈတွပ်ႇပၼ်ၸိူင်ႉၼႆၵေႃႈ ဢၼ်ဝႃႈ RCSS ၵႄႈၼႃႇၼႆႉ မႂ်းတေဝႃႈ RCSS ၼႆႉ ဢမ်ႇၵႄႈၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ယွၼ်ႉပိူဝ်ႈသင်လႄႈ ႁဝ်းဝႃႈၼၼ်လႃႇၼႆ ပီႈၼွင်ႉမိူင်းတႆးပွတ်းႁွင်ႇၼႆႉ ဢၼ်ယူႇမိူင်းတႆးပွတ်းႁွင်ႇ ဢွၼ်တၢင်းမႃးၼႆႉ မၼ်းဢမ်ႇၸႂ်ႈဝၢၼ်ႈႁႆးၶႃႈၼႆႉ၊ မၼ်းဢမ်ႇၸႂ်ႈႁူဝ်ၽူႈၼမ်း SSPP ၶႃႈၼႆႉ။ ႁဵတ်းၼႆလႄႈ ပီႈၼွင်ႉမိူင်းတႆးပွတ်းႁွင်ႇၼႆႉ မႃးႁဵတ်းသိုၵ်းၼႂ်းမိူင်းတႆးပွတ်းၸၢၼ်းၼႆႉ ၼမ်တႄႉတႄႉဝႃႈဝႃႈလႃႈ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈယုမ်ႇယမ် ပေႃႇလသီႇလၵ်းၼမ်းယိူင်းဢၢၼ်း ဢၼ်မၼ်းႁဵတ်းသၢင်ႈမႃး၊ ဢၼ်တႆးလႆႈတႅမ်ႈပၢႆႉၶဝ်ႈဝဵင်းဢွၵ်ႇဝဵင်း ပဵၼ်လိၵ်ႈတႆးၼၼ်ႉ မၼ်းဢမ်ႇၸႂ်ႈ RCSS ၼႆႉ။ ဢၼ်ႁဵတ်းႁႂ်ႈၼွၵ်ႈမိူင်းၶဝ်ႁူႉၸၵ်း ၸိူဝ်ႉၶိူဝ်းတႆးႁဝ်း လႆႈပူၵ်းၸွမ်ပိဝ်လႆႈ မိူင်းၶႄႇမိူင်းတႆးၸိူဝ်းၼၼ်ႉ မိူင်းထႆးၸိူဝ်းၼၼ်ႉၼႃႇ မၼ်းဢမ်ႇၸႂ်ႈ RCSS ၼႃႇ။ ငဝ်ႈၶၢမ်ႇပိုၼ်းမၼ်း လုၵ်ႉတီႈၼၼ်ႈမႃးၶႃႈ။ ဢၼ်တႆးႁဝ်းလႆႈမီးႁူင်းႁဵၼ်းၸၼ်ႉၸွမ် တီႈၼိုင်ႈတီႈသွင်ၵႂႃႇၸိူဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႇသီႇၶိုၼ်းၸိုင်ႈတႆးၼႆႉၼႃႇ။ ပေႃးထၢမ်ဝႃႈ မၼ်းၵႄႈၼႃႇႁႃႉ ၸိူဝ်းၼၼ်ႉ ၶႃႈဢမ်ႇလႆႈဝႃႈမၼ်းၵႄႈ ၵူၺ်းၵႃႈ မၼ်း ပေႃးမႃးတႅၵ်ႈၵၼ်တင်းဝၢၼ်ႈႁႆးၼႆႉ မၼ်းၵႂႃႇၵၼ်ၽႃႈတၢင်းလီၼႃႇ ပေႃးလွၵ်းလၢႆးၵၢၼ်ႁဵတ်းၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႃႇ။ ဝၢၼ်ႈႁႆးၼႆႉ ၽူႈလိူမ်ႈႁဵတ်းသင်ၼႃႇ ဢမ်ႇႁဵတ်းသင်သေဢမ်ႇၵႃး သမ်ႉၸွမ်းယႃႉၸွမ်းၵဝ်း ၸွမ်းၸၼ်ၶႅင်ႈၸၼ်ၶႃ ဢွၼ်ႁူဝ်ၵေႃႈဢမ်ႇႁတ်း ပေႃးယူႇၸွမ်း ပေႃးၵႂႃႇတၢင်းလင် သမ်ႉယဵပ်ႇသူၼ်ပိူၼ်ႈၼၼ်ႉၼႃႇ ၵႂႃႇၽဵင်ႇပဵင်းၵၼ် သမ်ႉၽႃႈၶတ်းၶႃပိူၼ်ႈၼၼ်ႉၼႃႇ ၼႃႇ။ ဢၼ်ၼၼ်ႉ ယွၼ်းတွပ်ႇပၼ် ဢၢႆႈၼွင်ႉမိူဝ်ႈၵႆႈၵေႃႈ ဢၼ်ၼၼ်ႉ ၼွင်ႉႁႃႉ လုင်းႁႃႉ ပႃႈႁႃႉ မူႇၶၢမ်ႇႁၼ်ၼႃႈၵေႃႈ ၶွင်မဵဝ်း မီးႁူမီးတႃ ပိၵ်ႉတူပိၵ်ႉတႃ တၢႆပဵၼ်ၼႆၶႃႈၼႃႇ။ ၶႃႈၵေႃႈဢမ်ႇႁၼ်ၼႃႈမၼ်း ၶႃႈၵေႃႈ လၢမ်းလိမ်းလၢတ်ႈဢဝ်ဝႆႉၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢွၼ်ၵၼ်ဝူၼ်ႉတူၺ်းလႄႈ ႁဝ်းဢမ်ႇလႆႈဝႃႈ ၶူဝ်းလၢႆးၼႆႉ ၵႄႈၼႃႇ ႁဝ်းဢမ်ႇလႆႈဝႃႈ။